မိူၼ်တင်းၼႂ်းဢႅၼ်ႇတႃႇ ၸႂ်ႈ။ ဢူဝ်ႇၶေႇ။ ဢူဝ်ႇၶေႇ ၶိုၵ်ႉၶႅမ်ႉ။ ဢူဝ်ႇၶေႇ ၶိုၵ်ႉၶႅမ်ႉ တူပ်းမိုဝ်း။ တီႈၼႆႈၼႆႉၼႃႇ ပေႃးႁဝ်းဢမ်ႇသႂ်ႇ ထရူး ဢမ်ႇၼၼ်ၵေႃႈ ၾေႃးၼႆႉၼႆႉ ႁဝ်းတေလႆႈမႃး မၼ်းတေလႆႈမႃး တူဝ်ၼပ်ႉ သုၼ် လႄႈ ၼိုင်ႈ ၼႆႉၼႃႇ။ သင်ဝႃႈ တီႈၼႆႈၼႆႉ ႁဝ်းဝႃႈ 15 great ဢမ်ႇၸႂ်ႈ 15 ယႂ်ႇလိူဝ် 13 ၸႂ်ႈဢမ်ႇၸႂ်ႈ ၼႆ တီႈၼႆႈၼႆႉ သင်ႁဝ်းဢမ်ႇသႂ်ႇဝႆႉပၼ် ထရူး လႄႈ ၾေႃး ဢၼ်ပဵၼ်ထႅဝ်တၢင်းတႂ်ႈ ထႅဝ်မၢႆ 22 ၼႃႇ တီႈၼႆႈၼႆႉ ပေႃးႁဝ်းဢမ်ႇသႂ်ႇ ထရူး လႄႈ ၾေႃး မၼ်းတေဢွၵ်ႇမႃး 15 ၼႆႉ ယႂ်ႇလိူဝ် 13 ၸႂ်ႈ ၼႆ မၼ်းၵေႃႈတေဢွၵ်ႇမႃးဝႃႈ ထရူး ၵူၺ်းၵႃႈ မၼ်းတေဢွၵ်ႇမႃး ထရူး ၼႂ်း ၼႂ်းပိူင်ဢၼ်ၶႂၢမ်းႁူႉၸၵ်းၼႆႉၼႃႇ ၼၼ်ႉၵေႃႈတေပဵၼ် 1 ၼႆၼၼ်ႉၼႃႇ။ ၵူၺ်းၵႃႈ ပေႃးဢမ်ႇၸႂ်ႈၼႆၵေႃႈ မၼ်းတေဢွၵ်ႇမႃး 0။ ၵမ်းၼႆႉ ပေႃးဝႃႈႁဝ်းၶႂ်ႈႁႂ်ႈ တူဝ်ၼပ်ႉ 0 ၼႆႉ 1 ၼႆႉ လၢႆႈမႃးပဵၼ် ထရူး လႄႈ ၾေႃး ၼႆၵေႃႈ ႁဝ်းတေလႆႈမႃးသႂ်ႇပၼ်တီႈၼႂ်း ထရူး လႄႈ ၾေႃး ၸိူင်ႉၼႆ။ ဢူဝ်ႇၶေႇၼေႃႈ။ ၵျႃႉတႄႉၼႆႉ ၵျႃႉတႄႉ ၵျႃႉတႄႉ။ ႁဝ်းၶႂ်ႈႁႂ်ႈလုၵ်ႈႁဵၼ်းမႃးသပ်းလႅင်းၼႄလႆႈၸိူင်ႉၼႆ ၶိုၼ်းၵူႈၵေႃႉၼႃႇ။ ပေႃးပဵၼ်ၸိူင်ႉၼႆၼႆ ပွင်ႇပႃး လူဝ်ႇ သူပွင်ႇၸႂ်လီတႄႉဝႃႈ။ မႃးၸႂ်လီၵိၼ်ၼေႃႈ။ ဢူဝ်ႇၶေႇ ပေႃးၼႆၵေႃႈ ႁဝ်းၵႂႃႇထႅင်ႈတွၼ်ႈၼေႃႈ။ ၽႂ်တေဢမ်ႇမီးၶေႃႈထၢမ်မႃးၼႆ ႁဝ်းၵႂႃႇထႅင်ႈၵၢၼ်ပၢၼ်ႉထႅင်ႈဢၼ်ၼိုင်ႈ။ ၵၢၼ်ပၢၼ်ႉၼႆႉတႄႉ တေလႆႈမီးဢဝ်လၢႆထႅဝ်ၵူၺ်း။ တေဢမ်ႇမီးၶေႃႈထၢမ်မႃး။ ၸၢႆးသူႉ ဢေႃႈၶႃႈ ၸၢႆးသူႉ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ပဵၼ်ဢၼ်ႁႅင်းမႆႈၸႂ် သျႄးၵွင်ႈၼႃႈမႃး။ ၸၢႆးၼုမ်ႇ ဢူဝ်ႇၶေႇ ၸၢႆးၼုမ်ႇ ၸွင်ႇၶႂ်ႈၸၢမ်းတူၺ်းၼႆႉ။ ယွၼ်ႉသင်လႆႈလၢၼ်ႉဢွၵ်ႇၼႆ ၸၢႆးၼုမ်ႇ ၸွင်ႇၶႂ်ႈၸၢမ်းတူၺ်း။ ၸၢႆးသူႉ သျႄးၵွင်ႈၼႃႈမႃးလႄႈ။ ၸၢမ်းတူၺ်းၵေႃႈလီယူႇၼႃႇ။ ပေႃးပဵၼ်ၸိူင်ႉၼႆၼႆႉ သူၵေႃႈလႆႈႁဵၼ်းႁူႉၵႂႃႇပႃးၵမ်းသိုဝ်ႈၼႆႉ ပေႃးႁဝ်းလႆႈသပ်းလႅင်းၼႄပၼ်ပိူၼ်ႈၼႆႉ ၸိူင်ႉၼႆၼႆႉ ႁဝ်းၶႅၼ်းတွင်းလီၼႃႇ။ ၸၢႆးသူႉ သျႄးၵွင်ႈၼႃႈမႃးလႄႈ။ ႁဝ်းၵေႃႈယူႇမိူၼ်ၼင်ႇပဵၼ်ပီႈပဵၼ်ၼွင်ႉၵၼ် ႁဝ်းၸွႆႈၵၼ်သပ်းလႅင်းၼႄၵၼ် လၢတ်ႈၼႄၵၼ်ၼၼ်ႉၼႃႇၼႃႇ။ ၸိူင်ႉၼၼ်ၵူၺ်း ၸိူင်ႉၼၼ်ၵူၺ်း။ ဢေႃႈၶႃႈ သျႄးမႃးၶႃႈလႄႈ။ ဢူၺ်း တီႈၼႆႈၼႆႉၵမ်းၼေႃႈ ပိုတ်ႇဝႆႉ ပိုတ်ႇဝႆႉၵွၼ်ႇ။ ဢေႃႈ ဢေႃႈ ၶမ်ႈၼႆႉ ယွၼ်ႉဝႃႈပဵၼ်ၼႂ်းဢၵွင်ႉထႅင်ႈဢၼ်ၼႆႉ ၼႂ်းဢႅပ်ႉမၼ်းတေဢမ်ႇမီးၽႂ်ၸႂ်ႉဝႃႈ။ ဢူဝ်ႇၶေႇ ၶမ်ႈၽုၵ်ႈတႄႉ ႁဝ်းတေၶိုၼ်းၵႂႃႇၸႂ်ႉၼႂ်းဢႅပ်ႉၵဝ်ႇၶိုၼ်းၵွၼ်ႇၼႃႇ ၶမ်ႈၼႆႉၵူၺ်း။ ဢူဝ်ႇၶေႇ ဢမ်ႇၸၢင်ႈသျႄးမႃး။ ဢူဝ်ႇၶေႇ ပေႃးၼႆၵေႃႈ ၼင်ႇၵႆၶိုၼ်းၵႂႃႇတူၺ်းၼႂ်းၼႆႉၶိုၼ်းဢၼ်လႂ်ၼႃႇ မိူဝ်ႈၵႆႈၵေႃႈ မီးၸၢႆးၼုမ်ႇမႃး ဢၼ်ၼၼ်ႉ ဢေႃႈ ဢွၵ်ႇမႃးဝႃႈ ဢွၵ်ႇမႃးဝႃႈ လႆႈလႄႈ ဢွၵ်ႇမႃး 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 ဢွၵ်ႇမႃးယဝ်ႉ ဢွၵ်ႇမႃးယဝ်ႉ ယႃႇပေၵႂႃႇ သတွပ်ႉသျႄးၶိုၼ်း။ ဢူဝ်ႇၶေႇ ၶဝ်ႈၼႂ်းၶူတ်ႉတိင်းႁဝ်းလႆႈလူး ၼႂ်း VS Code ႁဝ်း မီးၼၼ်ႉလႄႈ မႃးၵႆႉတႅမ်ႈဝႆႉၼၼ်ႉလႄႈ ၼႂ်း VS Code ၼႂ်းဢွၼ်ႇလၢႆးဢႃႈ။ ဢူဝ်ႇၶေႇ ၸဝ်ႈၶူးလူဝ်ႇလႆႈၶိုၼ်းမႃး သလႅၵ်ႉ ဢၼ်ပဵၼ် ၶရူမ်း မႃးယဝ်ႉၼႆႉ။ ၼႆႉၵေႃႈပဵၼ် ၶရူမ်း ၵွၼ်ႇၼႃႇ။ ဢူဝ်ႇၶေႇ ၶရူမ်း မႃးၵွၼ်ႇ။ ၶိုၼ်းမႃးသျႄး သလႅၵ်ႉ ႁႂ်ႈပဵၼ်ၼႂ်း ၶရူမ်း မၼ်း ၸဝ်ႈၶူးၸႂ်ႉ ၸၢႆးသူႉ ၸၢႆးသူႉ ၸၢႆးသူႉၼႆႉ ပဵၼ်ၸဝ်ႈၶူးၼႃႇ တႄႉဢမ်ႇၸႂ်ႈၵူၼ်းႁိူၼ်းၼႃႇ။ ဢူဝ်ႇၶေႇ ၸၢႆးၼုမ်ႇ ၸၢႆးၼုမ်ႇ ၼွင်ႉႁႂ်ႈၸၢမ်းတူၺ်း၊ ၸၢႆးၼုမ်ႇၵေႃႈလႆႈ ၸၢႆးၵွၼ်ႇၼၼ်ႉလႄႈ ၽႂ်ၶႂ်ႈၸၢမ်းတူၺ်းၵေႃႈ ၸၢမ်းတူၺ်းလႄႈ။ ၶဝ်ႈတင်း 2 မိၼိတ်ႉ 2 မိၼိတ်ႉၵေႃႈ တၼ်းၵႄႈလႆႈ ၵွၼ်ႇယဝ်ႉၵေႃႈ ၼႆႉၵေႃႈလႆႈ။ In HR ၼၼ်ႉၼႆႉ ၸဝ်ႈၶူးဢဝ်ဢၼ်ၼၼ်ႉတူၵ်းႁၢႆၼၼ်ႉ assignment symbol ဢၼ်ပဵၼ်ၶိူင်ႈမၢႆထဝ်ႈၵပ်ႉၼၼ်ႉၼႃႇ ၼႂ်းၵႄႈၵၢင် H လႄႈတင်း 24 ၼၼ်ႉ ၸဝ်ႈၶူးသႂ်ႇပၼ်ၶိူင်ႈမၢႆထဝ်ႈၵပ်ႉမႃး။ မိူင်းႁဝ်းၶဝ်ဝႃႈဢီႈသင်ၵေႃႈၼၼ်ႉၼႃႇ မီးမျႃးသျိၼ်းဝႃႈ မိူင်းၵႂၢမ်းမၢၼ်ႈၶဝ်ဝႃႈ မီးမျႃးသျိၼ်းၼႃႇ သႂ်ႇမီးမျႃးသျိၼ်းၼၼ်ႉ ယဝ်ႉၵေႃႈ ၼဵၵ်းလၢၼ်ႉလႆႈလူးၵမ်းၼႆႉ တိုၵ်ႉၽိတ်းတီႈလႂ်ထႅင်ႈ။ ၼႆႉ ဢွၵ်ႇမႃး ဢူဝ်ႇၶေႇ ဢူဝ်ႇၶေႇ ၵႄႈဝႃႈၼႆၵေႃႈ မႃးႁဝ်းၵႂႃႇထႅင်ႈဝႃႈၼၼ်။ ဢူဝ်ႇၶေႇ ပေႃးၼႆၵေႃႈ ႁဝ်းတေၵႂႃႇထႅင်ႈၼေႃႈ။ သျႄးၵွင်ႈၼႃႈၼႃႇ။ သၶရိၼ်ႇ သၶရိၼ်ႇ ဢူဝ်ႇၶေႇ။ ဢၼ်ၼႆႉတႄႉၵေႃႈ ယူႇ ဢၼ်ၼႆႉ ႁဝ်းတေၼဵၵ်းၸိူင်ႉၼႆဝႆႉႁေ ဢၼ်ၼႆႉႁၼ်ၼႃႇၼႆႉ သတႅၼ်ႇတၢတ်ႉ သွင်ႁၼ် standard.io ဢူဝ်ႇၶေႇ လႆႈ standard.io လႆႈႁၼ်ယိၼ်းသဵင်ၵၼ်ၼႆႉ သဵင်ၵေႃႈလႆႈယိၼ်း ႁၼ်ၵေႃႈႁၼ်ၼႃႇ။ ဢၼ်ၼႆႉႁဝ်းတေဢမ်ႇၸႂ်ႉ ပူႇလီႇၼႆႉလႄႈ ၸပ်းသႂ်ႇၵေႃႈလႆႈ။ တႅမ်ႈၸွမ်းၼႃႈ။ ႁိူၺ်း ႁိူၺ်း ယႃႇၶႂ်ႈႁႃ ဢိူဝ်ႈ လိူဝ်ႈ။ ဢူဝ်ႇၶေႇ FL ၾလူတ်ႉ ၼႆႉၵေႃႈပဵၼ်ၵၢၼ်ပၢၼ်ႉ ဢၼ်ႁဝ်းႁႂ်ႈတႅမ်ႈၼၼ်ႉၵူၺ်းၼႃႇ။ Length width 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 REA area ယဝ်ႉၵေႃႈၼႆႉ ႁဝ်းတေမႃးသင်ႇ print ENTER LENGTH REC rectangle ဢၼ်ၼၼ်ႉၼႆႉ ပေႃးလၢၼ်ႉၼႂ်းမႅၵ်ႉၼႆႉ ဢမ်ႇလႅပ်ႈလႆႈၼႃႇ၊ ပေႃးလၢၼ်ႉၼႂ်းမႅၵ်ႉၼႆႉ ဢမ်ႇလႆႈ။ ယွၼ်ႉၼၼ်လႄႈ ၸဝ်ႈၶူးၶဝ် ဢီႈသင် ပီႈပီႈၼွင်ႉၼွင်ႉ ၸိူဝ်းၸႃႉ ဢၼ်ၸႂ်ႉမႅၵ်ႉၼႆႉ ၵႂႃႇလၢၼ်ႉၼႂ်းဝႅပ်ႉသၢႆႉ မိူဝ်ႈၵႆႈၼၼ်ႉၼႃႇလႄႈၼႃႇ။ ပေႃးပဵၼ် သၵႅၼ်ႇဢႅပ်ႉ ၾင်ႇသျိၼ်ႇ တူဝ်ၼၼ်ႉ ၼႂ်းၽႃႇသႃႇသီႇၼႆႉ လၢၼ်ႉၼႂ်းမႅၵ်ႉၶိုၼ်ႈ။ Enter WIDT RECTANGLE rectangle scanf %f ၼႆႉ မၼ်းသႂ်ႇ %f တႃႇတေၵဵပ်းၶႃႈမၼ်းဝႆႉၼႂ်း မႅမ်ႇမူဝ်ႇရီႇ TH width ဢၼ်ၼႆႉတႄႉ ယဝ်ႉၵေႃႈ ႁဝ်းမႃးၶမ်းၼွၼ်းတီႈၼႆႈ length ယဝ်ႉၵေႃႈ length ၶုၼ်ၵပ်း width ယဝ်ႉၵေႃႈ မႃး ပရိၼ်ႉ ၼႆႉမၼ်းဢွၵ်ႇမႃးတီႈ area of the rectangle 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 is how much ၼႆၵေႃႈ ဢဝ်တေမႃးသႂ်ႇ 2F ယဝ်ႉၵေႃႈ ႁွင်ႉတူဝ် variable ယဝ်ႉၵေႃႈ မႃးသင်ႇ ပရိၼ်ႉဢွၵ်ႇ ဢူဝ်ႇၶေႇ မႃးလၢၼ်ႉတူၺ်းၵမ်းၼႆႉ တိတ်း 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 ႁႂ်ႈမၼ်းၼႆႉ လၢၼ်ႉၶိုၼ်ႈလႃႈ ႁိူၺ်း ၶူတ်ႉႁဝ်းၽိတ်းၸိူင်ႉၼႆ include တိတ်း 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 မႅင်း လႃႈ လႃႈ ဢူဝ်ႇၶေႇ ဢေႃႈ ၼႆႉ မၼ်းတေၸၢင်ႈလိုမ်း ယၢင်ႇထႅင်ႈ ပဵၼ်ဢယၢင်ႇထႅင်ႈယဝ်ႉ။ ႁဝ်းထၢင်ႇလႆႈၼႂ်းၶွမ်းႁဝ်းၵေႃႈ လၢၼ်ႉမႃးလႄႈ ယွၼ်ႉၼႆ ဝႃႈပဵၼ်ၸိူင်ႉၼႆ လၢၼ်ႉမႃးလႄႈ။ ပေႃးၼၼ်ၵေႃႈ ႁဝ်းယၢႆႉၶိုၼ်ႈၼႃႇ ယၢႆႉၶိုၼ်ႈၵႂႃႇၼႂ်းဝႅပ်ႉ ၼႆႉၼႃႇ ၼႂ်းၶွမ်းဢွၵ်ႇမႃးၼႆႉ ယၢႆႉမႃးတီႈဝႅပ်ႉ ယၢႆႉမႃးတီႈဝႅပ်ႉဢၼ်ၼႆႉ ယၢႆႉမႃးတီႈဝႅပ်ႉၼႆႉၼေႃႈ။ ၸွင်ႇႁၼ်ၼႃႈၸေႃးဢမ်ႇႁူႉၼႃႇ။ ယၢႆႉမႃးတီႈဝႅပ်ႉဢၼ်ၼႆႉ ယဝ်ႉၵေႃႈ မႃးလၢၼ်ႉၼႂ်းဝႅပ်ႉဢၼ်ၼႆႉ ၼႆႉ enter the length of the rectangle ၼႆၼၼ်ႉၼႃႇ။ ပေႃးယဝ်ႉ ႁဝ်းတေသပ်းလႅင်းၼႄ ဢၼ်ၼႆႉ ဝၢင်းပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၼႆၼႃႇ။ ဢူဝ်ႇၶေႇ ဢၼ်ၼၼ်ႉၼႆႉ သမ်ႉပဵၼ်ပရူဝ်ႇၵရႅမ်ႇလဵၵ်ႉလဵၵ်ႉဢွၼ်ႇ တႃႇတေၶမ်းၼူၼ်း တႃႇတေၶမ်းၼူၼ်း မၼ်းပဵၼ် ရႅတ်ႉထႅင်ႇၵူဝ်ႇ ၼၼ်ႉၼႃႇၼႃႇ။ ရႅတ်ႉထႅင်ႇၵူဝ်ႇ ၼႆႉ ႁဝ်းတေဝႃႈၸိူင်ႉႁိုဝ် တေဝႃႈသီႇၸဵင်ႇဢႃႈ။ ဢေႈ မၼ်းပႆႇပေႃးဝႃႈထုၵ်ႇဢႃႈ မၼ်းပဵၼ်တူဝ်ၸိူင်ႉၼႆဢႃႈၼႆႉ။ ဢူၺ်း ႁဵတ်းသင်ၼႆ ၶမ်ၶမ်ၶွၵ်ႉၶွၵ်ႉလႃႈ ပဵၼ်ယွၼ်ႉလႅင်းဢိၼ်ႇထႃႇၼႅတ်ႉႁဝ်းႁႃႉ။ ႁိူၺ်း rectangle ၼႆႉၼႃႇၼႃႇ ပဵၼ်တူဝ် ပဵၼ် ၸိူင်ႉၼႆဢႃႈ ၶဝ်ႁွင်ႉဝႃႈ rectangle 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 ၼႆႉ။ สี่เหลี่ยมมุมฉากၼႆႉ ၶဝ်ဝႃႈၸိူင်ႉႁိုဝ် ပိူၼ်ႈႁွင်ႉၸိူင်ႉႁိုဝ် တူဝ်ၼႆႉၼႆႉၼႃႇ တႃႇလႅင်း width ဢၼ်ဝႃႈၼႆႉ ပဵၼ်တၢင်းယၢဝ်းၼၼ်ႉၼႃႇ၊ width ဢၼ်ဝႃႈၼႆႉ ပဵၼ်တၢင်းယၢဝ်း၊ ပေႃးဝႃႈ length ၼႆႉ မၼ်းပဵၼ်တၢင်းသုင်၊ length width ၼႆႉ ပဵၼ်တၢင်းသုင်၊ length ၼႆႉ ပဵၼ်တၢင်းယၢဝ်း။ ပဵၼ် မႅၼ်ႈလီ။ Height ၼႆႉ တေပဵၼ်တၢင်းသုင်၊ width ၼႆႉ ပဵၼ်တၢင်းယၢဝ်း၊ length ၼႆႉသမ်ႉတေ မီးၸိူင်ႉႁိုဝ်ၵမ်းလူး ႁႃတူဝ်ယၢင်ႇၼႆႉ တူဝ်ယၢင်ႇၼႆႉ ၼႆႉၼႃႇ ၼႆႉ တူဝ်ယၢင်ႇဢၼ်ၼႆႉ ၼႆႉ ၾေႃႇမူလႃႇ ဢၼ်ၼႆႉ ပဵၼ်သုတ်ႇမၼ်းၵူၺ်းၼႃႇ။ တင်ႈတႄႇဢဝ် မၼ်းတေမီးၸုတ်ႇ A B C D ၼႆႉၼႃႇ။ တင်ႈတႄႇဢဝ်ၸုတ်ႇ B တေႃႇထိုင်ၸုတ်ႇ G ၼႆႉ ႁွင်ႉဝႃႈ length၊ length ပဵၼ်တၢင်းယၢဝ်း တေပဵၼ်တၢင်းယၢဝ်းၸိူင်ႉႁိုဝ် length ၼႆႉၵေႃႈ width ၼႆႉၵေႃႈ ပဵၼ်တၢင်းယၢဝ်း၊ length ၼႆႉၵေႃႈ ပဵၼ်တၢင်းယၢဝ်းမိူၼ်ၵၼ်။ ၵူၺ်းၵႃႈ ဢၼ်ၼႆႉၼႆႉ ပေႃးႁဝ်းၵႂႃႇဝၢင်း တေဝႃႈၸိူင်ႉႁိုဝ် ၵႂၢမ်းဢင်းၵိတ်ႉၼႆႉ ၵႂၢမ်းဢင်းၵိတ်ႉတႄႉၵေႃႈၸႂ်ႈ ၵႂၢမ်းႁဝ်းၼႆႉ မိူၼ်ၸိူင်ႉဝႃႈ တင်ႈတႄႇဢဝ်ၸုတ်ႇ B တေႃႇထိုင်ၸုတ်ႇ G ၼၼ်ႉၼႆႉ ႁွင်ႉဝႃႈ length ၼၼ်ႉၼႃႇၼႃႇ။ ၵမ်းၼႆႉ တင်ႈတႄႇဢဝ်ၸုတ်ႇ G တေႃႇထိုင်ၸုတ်ႇ D ၼႆႉ width W ၼႆႉ ထႅၼ်း မၼ်းမႃးထႅၼ်းလူၺ်ႈတူဝ် width ၼႆႉ L ၼႆႉၶႃႈ L တူဝ်ၼႆႉၼႃႇ ဢမ်ႇၸႂ်ႈ I ၼႃႇ L တူဝ်ၼႆႉၼႃႇ ထႅၼ်းလူၺ်ႈတူဝ် length ၼၼ်ႉၼႃႇ။ ႁဝ်းၵေႃႈမႃးဢဝ် W ဢဝ်တူဝ် W ၶုၼ်လူၺ်ႈ L လႄႈၵေႃႈ ႁဝ်းၸႃႉလႆႈၶႃႈဢွၵ်ႇမႃးၼႃႇ ၸႃႉလႆႈၶႃႈ area ဢွၵ်ႇမႃး။ Area ဝႃႈၼႆၵေႃႈ ပိုၼ်ႉတီႈၼၼ်ႉၼႃႇ ပိုၼ်ႉတီႈၼၼ်ႉၼႃႇ ပိုၼ်ႉတီႈၼႃႇ ပိုၼ်ႉတီႈသွမ်ႇၵေႃႈဢမ်ႇၸႂ်ႈ သီမွင်းမွင်းၼႆႉ တေလႆႈပိုၼ်ႉတီႈဢၼ်ၼႆႉမႃး area of rectangle ၼၼ်ႉၼႃႇ။ ပရူဝ်ႇၵရႅမ်ႇဢၼ်ၼႆႉၼႆႉၵေႃႈ မၼ်းတေၵႂႃႇၼႂ်းပႅတ်ႉၼႃႈပႅတ်ႉဢိတ်းၼႃႇ ဢၼ်ၼႆႉ ၼႆႉၵေႃႈဢမ်ႇပဵၼ်ၼႃႇ။ ပရူဝ်ႇၵရႅမ်ႇဢၼ်ၼႆႉၵေႃႈ မိူၼ်ၸိူင်ႉဝႃႈ ႁဝ်းဝႃႈ ပိူင်တႅၵ်ႈၵၼ်ၼေႃႈ ပိူင်တႅၵ်ႈမၼ်း ၶဝ်မီးၵုမ်ႇပၼီႇဢၼ်ၼိုင်ႈ ၵုမ်ႇပၼီႇဢၼ်ၼၼ်ႉၼႆႉ ၶဝ်ႁပ်ႉၸၢင်ႈ မိူၼ်ၸိူင်ႉပိူၼ်ႈႁႂ်ႈၶဝ်မႃးတႅၵ်ႈပၼ်တီႈလိၼ်ပိူၼ်ႈၸိူင်ႉၼၼ်ၼႃႇ တီႈလိၼ်ပိူၼ်ႈ ႁဝ်းဝႃႈပိူင်တႅၵ်ႈမၼ်းၵၼ်ၼေႃႈ။ ဢၼ်ၼၼ်ႉၼႆႉ လၢတ်ႈႁႂ်ႈပွင်ႇၸႂ်ၵူၺ်းၼႃႇ လၢတ်ႈႁႂ်ႈပွင်ႇၸႂ်။ ၸိူင်ႉဝႃႈ တီႈလိၼ်ၶဝ်မီးဝႆႉလွၵ်းၼိုင်ႈ ၵမ်းၼႆႉ ၶဝ်ၶႂ်ႈႁူႉတင်း တေဝႃႈၸိူင်ႉႁိုဝ် ပိုၼ်ႉတီႈတၢင်းၵႂၢင်ႈ ဢေးရီးယႃးၶဝ်ၼႆႉ မၼ်းမီးၵႃႈႁိုဝ်ၼႆၵေႃႈ ပေႃးၶဝ်တေဢဝ်မႆႉဢဝ်ဢီႈသင်ၸိူဝ်းၼၼ်ႉ ၵႂႃႇတႅၵ်ႈ ႁႂ်ႈၶဝ်ၵႂႃႇတႅၵ်ႈဢဝ် ၵႂႃႇဢဝ်တၢင်းယၢဝ်းၼႆ တၢင်းသုင်ၼႆ ယဝ်ႉၵေႃႈ ၵႂႃႇဢဝ် width မၼ်းလႄႈ တၢင်း length မၼ်းၼၼ်ႉၼႃႇ တၢင်းၵႂၢင်ႈဢႃႈ ဢၼ်ၼၼ်ႉၼႆႉ ယဝ်ႉၵေႃႈ မႃးၶုၼ်ၵၼ်ၼၼ်ႉၼႃႇ မႃးၶုၼ်ၵၼ် ယဝ်ႉၵေႃႈ တေလႆႈ ယၢပ်ႇၼၼ်ႉၼေႃႈ တေလႆႈပိုၼ်ႉတီႈၼၼ်ႉမႃး။ ၵူၺ်းၵႃႈ ၵမ်းၼႆႉ ၵုမ်ႇပၼီႇဢၼ်ၼိုင်ႈၼႆႉသမ်ႉ ၶဝ်ဢမ်ႇၶႂ်ႈၵႄႈပၼ်ႁႃၼႆႉ ၶဝ်ဢမ်ႇၶႂ်ႈမီးပရူဝ်ႇၵရႅမ်ႇဢၼ်ၼႆႉဝႆႉ ပေႃးဝႃႈ ပိူၼ်ႈၵႂႃႇတႅၵ်ႈမႃးယဝ်ႉၵေႃႈ ပိူၼ်ႈတၢပ်ႈမႃးၶမ်းၼူၼ်းၼႃႇ တၢပ်ႈလူဝ်ႇမႃးပွၵ်ႈလူပ်းၶုၼ်ႁၢၼ်ၼၼ်ႉၼႃႇ တႅၵ်ႈမႃးယဝ်ႉၵေႃႈ ဢဝ်ၸမ်ႇၼူၼ်းဢၼ်ၼၼ်ႉၼႃႇ ဢဝ်တူဝ်လဵၵ်ႉတင်း width လႄႈတင်း width width လႄႈတင်း length ၼၼ်ႉ မႃးၶုၼ်ၵၼ်ယဝ်ႉၵေႃႈ ႁဝ်းတေလႆႈၶႃႈဢွၵ်ႇမႃးၼၼ်ႉၼႃႇ။ ၼႆႉမိူၼ်ၸိူင်ႉၼႆ length မၼ်းၼႆႉတင်း length မၼ်းၼႆႉ ထဝ်ႈၵပ်း 6 ၼၼ်ႉၼႃႇ။ တီႈၼၼ်ႈၼႃႇ length ၼႆႉပဵၼ် 6 width မၼ်းၼႆႉသမ်ႉ တၢင်းယၢဝ်း တေဝႃႈၸိူင်ႉႁိုဝ်ၵေႃႈ ဢၼ်ၼၼ်ႉၼႆႉ 45 ၼၼ်ႉၼႃႇ။ ယဝ်ႉႁဝ်းတေလႆႈပိုၼ်ႉတီႈမႃး 270 ၼၼ်ႉၼႃႇ။ ယဝ်ႉတၢင်းလင်ႁႄႉ ယၢင်ႇၼႆႉ မၼ်းသမ်ႉလိူဝ်မႃး သုၼ်သွင်တူဝ်ၼႆႉ ယွၼ်ႉဝႃႈၼႆႉ ႁဝ်းသႂ်ႇမႃးဝႆႉသွင်ဢႅပ်ႉ။ ပေႃးဝႃႈႁဝ်းသႂ်ႇ ႁဝ်းဢမ်ႇသႂ်ႇ ႁဝ်းသႂ်ႇဢႅပ်ႉလႂ်ၵေႃႈ ႁဝ်းဢမ်ႇပႃးသုၼ်ၼႆၵေႃႈ တေလိူဝ် မၼ်းတေဢွၵ်ႇမႃး 270 6 ယဝ်ႉၵေႃႈ 45 ၸႂ်ႈမၼ်းၵေႃႈ 54 45 ၼၼ်ႉၼႃႇ 45 270 ၼႆၵေႃႈ ဢူဝ်ႇၶေႇ ၸၢမ်းတႅမ်ႈလႆႈလူး တႅမ်ႈယဝ်ႉၵၼ်ယဝ်ႉ ဢွတ်းပွတ်းဢၼ်ၵေႃႈၼၼ်ႉၼႆႉ လၢၼ်ႉလႆႈလူး ပေႃးတႅမ်ႈယဝ်ႉၵေႃႈ ယဝ်ႉၸွင်ႇလၢၼ်ႉလႆႈၵၼ်ၵူႈၵေႃႉၼႆ ပဵၼ်ၸိူင်ႉႁိုဝ်။ ပေႃးယဝ်ႉ ပရူဝ်ႇၵရႅမ်ႇဢၼ်ၼႆႉၵေႃႈ ႁဝ်းတေၵႂႃႇပရူဝ်ႇၵရႅမ်ႇထႅင်ႈဢၼ်ၼိုင်ႈ ၼႆႉတိုၵ်ႉပဵၼ်ၵၢၼ်ဝၢၼ်ႈၼႆႉၵွၼ်ႇ။ ယဝ်ႉ ဢၼ်ၼႆႉၵေႃႈ ႁဝ်းတေၵႂႃႇထႅင်ႈဢၼ်ၼိုင်ႈ ပေႃးဝႃႈၶၢဝ်းယၢမ်းႁဝ်းယင်းတိုၵ်ႉပေႃးၵေႃႈ ၽႂ်လၢၼ်ႉလႆႈၵေႃႈ ယုၵ်ႉမိုဝ်းမႃး။ ဢူဝ်ႇၶေႇ ပွင်ႇဝႃႈ ယင်းတိုၵ်ႉလၢၼ်ႉၵၼ်ယူႇ။ ၼႂ်းၵၢၼ်ဝၢၼ်ႈၵေႃႈ ၸႂ်ႉၸႂ်ႉဢၼ်တႅမ်ႈၵၢၼ်ဝၢၼ်ႈဝႆႉၵေႃႈ တေမႃးတႅမ်ႈဢၼ်ၼႆႉ တေငၢႆႈယဝ်ႉၼႃႇ။ ယွၼ်ႉဝႃႈ လႆႈတႅမ်ႈတင်းမိုဝ်းတင်းၵမ်ၸိုမ်းမႃးယဝ်ႉ ၵမ်းမႃးလူး။ ၸႂ်ႉၸႂ်ႉဢၼ်ပႆႇလႆႈတႅမ်ႈၵၢၼ်ဝၢၼ်ႈ ပႆႇလႆႈႁဵတ်းၵၢၼ်ဝၢၼ်ႈၵေႃႈ တေဢိတ်းဢိတ်းၸိုတ်ႇထၢင်ႇတႄႉ။ ဢူဝ်ႇၶေႇ။ သမုၼ်ၽႆး သမုၼ်ၽႆး။ ပဵၼ်ၸိူင်ႉႁိုဝ်ၵၼ်ၽွင်ႈ ၸွင်ႇပႃႇလၢၼ်ႉလႆႈယူႇၼႆႉ။ ၼၼ်ႉၵေႃႈ ဢဝ်ၽူင်းထၢႆႇ ၶႅပ်းႁၢင်ႈၼႆႉဝႆႉလႆႈၼႃႇ။ ၸိူဝ်းၸႃႉဢမ်ႇလႆႈႁဵတ်းၵၢၼ်ဝၢၼ်ႈၼႆႉ ႁဝ်းၵေႃႈတူၺ်းတႅမ်ႈၼႂ်းၽူင်းဢဝ်ၵေႃႈလႆႈ။ ပေႃးဝႃႈႁဝ်းၵႂႃႇပိုတ်ႇၼႂ်းၼႃႈၸေႃး ဝိၼ်းတူဝ်း ဢၼ်ၼၼ်ႉၼႆသမ်ႉ ဢၼ်ၼႆႉမၼ်းတေလပ်းပႅတ်ႈ။ လႆႈၸႂ်ႉၶၢဝ်းယၢမ်းဢိတ်းၼိုင်ႈ ယွၼ်ႉဝႃႈပဵၼ်ပိုၼ်ႉထၢၼ်။ ၽႂ်လၢၼ်ႉယဝ်ႉၵေႃႈ ယုၵ်ႉမိုဝ်းမႃး၊ ၽႂ်လၢၼ်ႉလႆႈၵေႃႈ ယုၵ်ႉမိုဝ်းမႃး၊ ၽႂ်တႅမ်ႈယဝ်ႉ ၽႂ်လၢၼ်ႉလႆႈၵေႃႈ ယုၵ်ႉမိုဝ်းမႃး။ ပေႃးလၢၼ်ႉၼႂ်းၶွမ်းမႅၵ်ႉၼႆႉ မၼ်းတေဢိူဝ်ႇလႃႇၼႃႇ၊ မၼ်းတေဢိူဝ်ႇလႃႇ ဢမ်ႇၸႂ်ႈ မၼ်းတေဢမ်ႇဢွၵ်ႇ ၾင်ႇသျိၼ်ႇ သၵႅၼ်ႇဢႅပ်ႉၼႆႉ မၼ်းတေဢမ်ႇဢွၵ်ႇ ၼၼ်ႉၼႃႇ တေလႆႈမႃးလၢၼ်ႉၼႂ်းဝႅပ်ႉသၢႆႉၼႆႉဢေႃႈ။ ၼႂ်းၶွမ်းမၢင်လုၵ်ႈ ဝိၼ်းတူဝ်း တေလႅပ်ႈဢွၵ်ႇၵႂႃႇယူႇ၊ မၢင်လုၵ်ႈၵေႃႈ တေဢမ်ႇလႅပ်ႈဢွၵ်ႇၼႃႇ ထၢင်ႇတႄႉ။ ဢူဝ်ႇၶေႇ မႃးလၢၼ်ႉၼႂ်းဢွၼ်ႇလၢႆးဢဝ်လႄႈ လၢၼ်ႉၼႂ်းဝႅပ်ႉသၢႆႉၼႆႉ programiz.com ၼႆႉ။ ႁွင်ႉတိၵ်းတိၵ်း မၼ်းပႆႇၵေႃႈလႆႈၵိၼ်ၼေႃႈ။ မႃးလၢၼ်ႉတူၺ်းလူး ပဵၼ်ၸႃႉႁေႃၸႃႉႁႄၽွင်ႈ လႆႈႁၼ်။ ၸိူဝ်းၼႆႉၵေႃႈ မၼ်းပဵၼ်တၢင်းႁူႉ ဢၼ်ႁဝ်းႁဵၼ်းၵႂႃႇယဝ်ႉ ၸိူဝ်းၼၼ်ႉ ၶၢမ်ႈပူၼ်ႉ ၸိူဝ်းၼၼ်ႉၼႆၵွၼ်ႇၼႃႇ။ ၶၢမ်ႈမၼ်းပူၼ်ႉမႃး ၸိူဝ်းၼၼ်ႉၼႆၵွၼ်ႇၼေႃႈဝႃႈ။ သလၢႆးၵေႃႈ ႁဝ်းသူင်ႇပၼ်ယဝ်ႉဝႃႈ။ ၸိူဝ်းၸႃႉဢၼ်လႆႈၶဝ်ႈမႃးႁဵၼ်းမိူဝ်ႈဝၼ်းၸိူဝ်းၼၼ်ႉၼေႃႈ ၶိုၼ်းၶဝ်ႈတူၺ်းၼႂ်းယူႇထုပ်ႉၼၼ်ႉၼႃႇ။ သင်ဝႃႈ ၽႂ်မီးတၢင်းယၢပ်ႇ တႃႇတေၶဝ်ႈတူၺ်းၼႂ်းယူႇထုပ်ႉၵေႃႈ ၶိုၼ်းလၢတ်ႈမႃးလႆႈ တေဢပ်ႉလူတ်ႇလူင်းဝႆႉပၼ်ၼႂ်း တရၢႆႉ ၵူးၵိူဝ်ႇတရၢႆႉ တေလႆႈၶိုၼ်းၶဝ်ႈတူၺ်းၼႂ်း ၵူးၵိူဝ်ႇတရၢႆႉ တိတ်း တိတ်း တိတ်း။ ၸွင်ႇလႆႈၼႆ ၸၢႆးၼုမ်ႇ။ ပေႃးလၢၼ်ႉၶိုၼ်ႈၼႆတႄႉ ၶူတ်ႉလႅပ်ႈဢိူဝ်ႈလိူၵ်ႈဢႃႈ။ ၸဝ်ႈၶူးဝိသိတ ၸၢႆးၵွၼ် ၵွၼ်လႅင်း ၸၢႆးသု ၶမ်းဝိမလ ၺႃႇၼ ဢႃၽူင်း ပိင်ႇၺႃႇဝမ်ႇသ ထိုင်တီႈလႂ်ၵၼ်ၽွင်ႈယဝ်ႉ။ လၢၼ်ႉလႆႈယူႇၼႄႇ ဢမ်ႇလၢၼ်ႉလႆႈၼႄႇ ပေႃးလၢၼ်ႉလႆႈၵေႃႈ သျႄးၵွင်ႈၼႃႈ မႃးတေၸွႆႈတူၺ်းပၼ်ဝႃႈ ဢိူဝ်ႈ လိူဝ်တီႈလႂ်။ ၸၵ်းၶႃႈ။ ယႃႈသုတ်ႇသမုၼ်ၽႆး ယႃႈသုတ်ႇသမုၼ်ၽႆး ယႃႈတူမ်ႈ ယႃႈတူမ်ႈ ၸၢႆးၼုမ်ႇ ၸွင်ႇလၢတ်ႈလႆႈဢႃႈၼႆႉ၊ ၸၢႆးၼုမ်ႇ ပဵၼ်ႁိုဝ်ၽွင်ႈ၊ ၸွင်ႇမီးပၼ်ႁႃဢီႈသင်။ ဢူၺ်း ၵေႃႈၸႂ်ႈလူးၼႆႉ။ ၵူဝ်ႇပရူဝ်ႇ ႁိူၺ်း ဢႃႇႁႃႇ ၸၢႆးၼဵၵ်းထွႆလင်ၶိုၼ်းလူး။ ဢၼ်ၼႆႉ ၸၢႆးၶဝ်ႈမႃးတီႈပရူဝ်ႇယူႇၼႆႉ ၼဵၵ်းထွႆလင်ၶိုၼ်းၵမ်းလူး။ ၼဵၵ်းထွႆလင်ထႅင်ႈ ၼဵၵ်းထွႆလင်ထႅင်ႈ။ program.com ဢူဝ်ႇၶေႇ သီၶွမ်ႇၽႄႇလႄႇ ၸၼ်လူင်းမႃးတၢင်းၼိူဝ် ၸၼ်လူင်းမႃးတၢင်းၼိူဝ် ၸၼ်လူင်းမႃး ဢမ်ႇၸႂ်ႈ ဢမ်ႇၸႂ်ႈ ၸႂ်ႈ လူဝ်ႇလႆႈသႂ်ႇပႃး ဢၼ်ၼၼ်ႉၼႃႇ သီၶူတ်ႉလၢၼ်ႇၼိူဝ်ႇ သီဢွၼ်ႇလၢႆးၶူတ်ႉလၢၼ်ႇၼိူဝ်ႇၼႆႉ တႅမ်ႈ မွတ်ႇပႅတ်ႈမူတ်းလႄႈ ၸိူင်ႉၼႆ သီဢွၼ်ႇလၢႆးၶူတ်ႉလၢၼ်ႇၼိူဝ်ႇ သီဢွၼ်ႇလၢႆးၶူတ်ႉလၢၼ်ႇၼိူဝ်ႇၼႆႉၵေႃႈလႆႈ မၼ်းတေဢွၵ်ႇမႃးပႃးဝႅပ်ႉသၢႆႉဢၼ်ၼၼ်ႉယူႇၵူၺ်း။ မွတ်ႇပႅတ်ႈမူတ်းလႄႈ ၸိူင်ႉၼႆ ၼႆႉ ၶွၼ်ႇထရူဝ်ႇ ဢေႇ မွတ်ႇပႅတ်ႈ သီဢွၼ်ႇလၢႆးၶူတ်ႉလၢၼ်ႇၼိူဝ်ႇၼႆႉၵေႃႈလႆႈ ဢွၼ်ႇလၢႆးၶူတ်ႉ LINE LINE ၸႂ်ႈယူႇ သီဢွၼ်ႇလၢႆးၶွမ်ႇၽၢႆႇၵေႃႈလႆႈ ၶွမ်ႇၽၢႆႇလႃႇၵေႃႈလႆႈ ၸႂ်ႈယူႇ ၸႂ်ႈ တေဢွၵ်ႇမႃးပႃး ၼႆႉ ၼႆႉၼႃႇ ၶႂ်ႈၸၢႆႇငိုၼ်းၼႃႇ တေႃႈဢေႈ ၼဵၵ်းဢၼ်တႃႇ ယင်းတိုၵ်ႉဢွၵ်ႇၼႆမႃး ဢူဝ်ႇၶေႇ ပဵၼ်ၼႃႈၶဝ်တႄႉလူး။ ၼၼ်ႉၼႃႇ ဢူဝ်ႇၶေႇ ဢဝ်ၶူတ်ႉၸႂ်မႃးဝၢင်းၼႂ်းလၢၼ်ႉတႄႉလူး။ ၶွၼ်ႇထရူဝ်ႇ V ဢူဝ်ႇၶေႇ လၢၼ်ႉတႄႉလူး ၵမ်းၼႆႉ ယႃႇပေလႆႈ ၶွၼ်ႇထရူဝ်ႇ S ဢူဝ်ႇၶေႇ ထုၵ်ႇတွင်ႉ Enter the length of the rectangle သႂ်ႇတၢင်းယၢဝ်းသီႇလဵမ်ႇႁဝ်းၼၼ်ႉၼႃႇ တၢင်းၵႂၢင်ႈႁႃႉ ဢေႈ တေဝႃႈၸိူင်ႉႁိုဝ်ၼႆ။ ဢႃႇႁႃႉ သႂ်ႇလႄႈ တမ်ႈပႆႇသႂ်ႇဢီႈသင်ၵႂႃႇ သႂ်ႇလႄႈ သႂ်ႇၶၢင်ႈၵႂႃႇ သုတ်းတီႈမၼ်းဝႃႈ ပရူဝ်ႇၵရႅမ်ႇယွၼ်းၶၢင်ႈမႃးၼႃႇ 78 ဢႃႇ ဢူဝ်ႇၶေႇ သႂ်ႇ 78 ၵမ်းၼႆႉ ဝိတ်ႉ တၢင်းယၢဝ်းဢၼ်သုင်ဢႃႇ 10 ဢူဝ်ႇၶေႇ ၼဵၵ်းဢၼ်တႃႇ ၼၼ်ႉၼႃႇ ဢၢႆႇ ၼႆႉ ပိုၼ်ႉထီႈ 780 ဢူဝ်ႇၶေႇ ၸိူင်ႉၼႆ ထုၵ်ႇတွင်ႉ ၶူတ်ႉၼႂ်းလၢၼ်ႉလႆႈ ဢၼ်ၼႆႉပဵၼ်ပရူဝ်ႇၵရႅမ်ႇလဵၵ်ႉလဵၵ်ႉၵွၼ်ႇၵူၺ်းၼၼ်ႉၼႃႇ။ မိူဝ်းၼႃႈမႃး ပေႃးဝႃႈႁဝ်းလူင်း ႁဝ်းလႅၼ်ႇ ႁဝ်းၶႅၼ်ႇမႃး ႁဝ်းတႅမ်ႈသွပ်ႉဝႄး ႁဝ်းဢဝ်သွပ်ႉဝႄး ႁဝ်းဢဝ်ၶၢႆၵိၼ်ၼႆၼႆလႆႈၼႃႇ။ ႁဝ်းၵေႃႈလၢတ်ႈပိူၼ်ႈဝႃႈ ပရူဝ်ႇၵရႅမ်ႇႁဝ်းၼႆႉ ပေႃးသူလၢၼ်ႉၼႆယဝ်ႉၵေႃႈ ၼၼ်ႉၼေႃႈ ပေႃးဝႃႈသူသႂ်ႇၶဝ်ႈၼႂ်းၶွမ်းၼၼ်ႉၼေႃႈ သႂ်ႇၶဝ်ႈၼႂ်းၾူၼ်းသူ ပေႃးသူၵႂႃႇၸႂ်ႉၼႆ မၼ်းၵေႃႈတေယွၼ်းၶႃႈမႃး တေႁႂ်ႈသႂ်ႇပၼ် ယၢင်ႇ တႅတ်ႈတႅတ်ႈတႅတ်ႈ ယဝ်ႉသူၵေႃႈတေလႆႈသႂ်ႇၶဝ်ႈၵႂႃႇ ယဝ်ႉမၼ်းၵေႃႈတေၶဝ်ႈၶမ်ႈၼူၼ်းၼႂ်းၶိူင်ႈႁင်းၵူၺ်း ႁဝ်းဢမ်ႇတၢပ်ႈလူဝ်ႇမႆႈၸႂ်ၼႆၵေႃႈယဝ်ႉ။ ဢူဝ်ႇၶေႇ ပဵၼ်ၾင်းသျိၼ်းသၵႅၼ်ႇဢႅပ်ႉ ၾင်းသျိၼ်းသၵႅၼ်ႇဢႅပ်ႉၼႃႇ။ မႃး ႁဝ်းတေသပ်းလႅင်းၼႄပၼ်ထႅင်ႈၵမ်းၼႃႇ။ ဢၼ်ၼႆႉ မိူၼ်ႁၢင်ႈယၢင်ႈ ႁဝ်းယၢမ်ႈသပ်းလႅင်းဢဝ်ၵမ်းၸႂ်ႈ။ ဢူဝ်ႇၶေႇ ၵေႃႈပဵၼ်ၼႃႇ ႁဝ်းတေသပ်းလႅင်းၼႄပၼ်ထႅင်ႈၵမ်းလႆႈၶႃႈ။ မဵၼ်းၾင်းသျိၼ်းၼႆႉတႄႉၵေႃႈ ဢူဝ်ႇၶေႇလႃႈ ၼႆႉတႄႉ ပွင်ႇၸႂ်ငၢႆႈၼေႃႈ float length width area ၼႆႉ တီႈဢၼ်ႁဝ်းသၢင်ႈတူဝ် ဝႄႇရီႇယႃႇပူဝ်ႇ ဝႆႉၼၼ်ႉၼႃႇ သၢင်ႈတူဝ် ဝႄႇရီႇယႃႇပူဝ်ႇ ဝႆႉ။ Print function print app ၼႆႉၶႃႈ enter the length of the rectangle ဢၼ်ႁဝ်း function print app ၼႆႉ တွၼ်ႈတႃႇတေႁႂ်ႈမၼ်းၼႄဢွၵ်ႇမႃး သေၸိူဝ်ႉသေလွင်ႈ တီႈၼႃႈဢွၵ်ႉၽုတ်ႉမၼ်းၼၼ်ႉၼႃႇ ဝႃႈႁဝ်းၶႂ်ႈၼႄဢွၵ်ႇမႃး ယၢင်ႇတီႈၼႆႈၼႆႉ ႁဝ်းၶႂ်ႈၼႄဢွၵ်ႇမႃးဝႃႈ တူဝ်လိၵ်ႈဢၼ်ဝႃႈ ၸႂ်ႈဝႃႈ enter the length of the rectangle ဢၼ်ၼႆႉၵေႃႈ ႁႂ်ႈႁဝ်းၼႄဢွၵ်ႇမႃးဢၼ်ၼႆႉၼႆလႄႈ ႁဝ်းၵေႃႈတႅမ်ႈဢၼ်ၼႆႉသႂ်ႇၼၼ်ႉၼႃႇ။ တူဝ်လိၵ်ႈဢၼ်ၼႆႉၼႆႉ ၸွင်ႇလူင်းၵႂႃႇၼႂ်းမႅမ်ႇမူဝ်ႇရီႇၵွၼ်ႇၼႃႇ။ မၼ်းၵေႃႈလူင်းၼႂ်းမႅမ်ႇမူဝ်ႇရီႇ ၵူၺ်းၵႃႈ မၼ်းဢမ်ႇလႆႈလူင်းၵႂႃႇၼႂ်း ဢီႈသင် မႅမ်ႇမူဝ်ႇရီႇ ဢၼ်ၸိူင်ႉၼၼ်ၵမ်းသိုဝ်ႈ မၼ်းတေလူင်းၵႂႃႇၼႂ်းၶျိပ်ႉၼႆႉ မၼ်းတေမီးတူဝ်လဵၵ်ႉလဵၵ်ႉ ဢၼ်တႄႉ မႅမ်ႇမူဝ်ႇရီႇတူဝ်လဵၵ်ႉလဵၵ်ႉ ၼႂ်းၶွမ်းမၼ်းၼႃႇ မၼ်းလႆႈလူင်းၵႂႃႇလိုၵ်ႉၼၼ်ႉ ၵေႃႈလူင်းၵႂႃႇဢဝ်ဢၼ်ၼၼ်ႉ။ ဢူဝ်ႇၶေႇ ၵမ်းၼႆႉၵေႃႈ တေ ပေႃးဝႃႈႁဝ်းရၢၼ်းၼႆၵေႃႈ မၼ်းၵေႃႈတေသူင်ႇဢွၵ်ႇမႃး enter the length of the rectangle ၼၼ်ႉၼႃႇ။ ယဝ်ႉၵေႃႈ သႂ်ႇပႃးၸမ်ႈၼႃႈမၼ်းၼႆႉ ၵေႃႈတေၼႄမႃးၼႆႉ ၾင်ႇသျိၼ်း သၵႅၼ်ႇဢႅပ်ႉၼႆႉ ႁႂ်ႈတွၼ်ႈတႃႇတေႁပ်ႉဢဝ် တူဝ်ၼပ်ႉ 78 ၼၼ်ႉၼႆႉ ၵေႃႈၶဝ်ႈၵႂႃႇၼႂ်းၶိူင်ႈႁဝ်းၼၼ်ႉၼႃႇ။ ၾင်ႇသျိၼ်း သၵႅၼ်ႇဢႅပ်ႉၼႆႉ ယဝ်ႉၼႆႉ ဢၼ်ႁဝ်းၶႂ်ႈမၼ်းႁပ်ႉၼႆႉ ႁဝ်းတေၶႂ်ႈမၼ်းႁပ်ႉၸိူင်ႉႁိုဝ် တေ ပေႃးဝႃႈႁဝ်းၶႂ်ႈမၼ်းႁပ်ႉၼႂ်း တေႇတႃႇထၢႆႉ ဢၼ်ပဵၼ် ၾလူတ်ႉၵေႃႈ ႁဝ်းတေလႆႈသႂ်ႇပၼ် ၾင်ႇသျိၼ်း ဢႅပ်ႉ။ ပေႃးႁဝ်းၶႂ်ႈမၼ်းႁပ်ႉၼႂ်း တေႇတႃႇထၢႆႉ ဢၼ်ပဵၼ် သထရိင်းၵေႃႈ ႁဝ်းတေလႆႈသႂ်ႇပၼ် ၾင်ႇသျိၼ်း ဢႅတ်ႉ။ ပေႃးႁဝ်းတေၶႂ်ႈမၼ်းႁပ်ႉၼႂ်း တေႇတႃႇထၢႆႉ ဢၼ်ပဵၼ် ဢိၼ်ႉၼႆၵေႃႈ ႁဝ်းတေလႆႈသႂ်ႇပၼ် ၾင်ႇသျိၼ်း တီႇ ဢမ်ႇၸႂ်ႈ %d ၼႃႇ လႆႈသႂ်ႇပၼ်ၼႂ်း %d။ တူဝ်ၼၼ်ႉၼႆႉ တႃႇတေႁႂ်ႈမၼ်းႁပ်ႉ တေႇတႃႇထၢႆႉ ပဵၼ်ဢီႈသင် တႃႇတေၵႂႃႇၵဵပ်းသိမ်းဝႆႉၼႂ်း မႅမ်ႇမူဝ်ႇရီႇၼၼ်ႉၼႃႇ။ ယဝ်ႉ ဢၼ်ပဵၼ်ၶိူင်ႈမၢႆ မိူၼ်ၸိူင်ႉတူဝ် 8 ဢႅၼ်ႇ ၼႆႁႃႉ ဢၼ်ပဵၼ်ၸိူင်ႉတူဝ် 8 ၼၼ်ႉၼႃႇ သမ်ႉ ဢၼ်တူဝ်ၼၼ်ႉၼႆႉ မၼ်းတေၵႂႃႇၸီႉသႂ်ႇတီႈ မႅမ်ႇမူဝ်ႇရီႇ ဝႃႈ ၶႃႈၼႆႉၼႆႉ တေၵႂႃႇၵဵပ်းဝႆႉၼႂ်း မႅမ်ႇမူဝ်ႇရီႇ တီႈ သီႇၶွႅၼ်ႇ တီႈလမ်းတပ်ႉမၼ်းၵႃႈႁိုဝ် တီႈလမ်းတပ်ႉမၼ်းၵႃႈႁိုဝ် ၼႂ်းမႅမ်ႇမူဝ်ႇရီႇႁဝ်းၼႆၼၼ်ႉၼႃႇ။ ယဝ်ႉၵေႃႈ ဢၼ်ၶႃႈတူဝ်ၼၼ်ႉၼႆႉ မၼ်းတေၵႂႃႇၸီႉသႂ်ႇတီႈၼၼ်ႈဝႃႈ ၶႃႈတီႈၼႆႈယင်းတိုၵ်ႉပဝ်ႇ မႅမ်ႇမူဝ်ႇရီႇတီႈၼႆႈယင်းတိုၵ်ႉပဝ်ႇၼႆၵေႃႈ တေဢဝ်တူဝ် 78 ၼႆႉ ဢဝ်ၵႂႃႇလႅၵ်ႈလၢႆႈပဵၼ်ၼႂ်းရုပ်ႈပႅပ်ႇ ပိတ်ႉ 0.0 ဢဝ် 0.00 ၸႂ်ႈ 0 0 1 0 1 0 0 ဢီႈသင်ၸိူဝ်းၼၼ်ႉၼႃႇ ၵေႃႈၵဵပ်းဝႆႉၼႂ်းမႅမ်ႇမူဝ်ႇရီႇ။ ၸိူင်ႉၼႆတႄႉၵေႃႈ ၵႃႈၼႆႉၵေႃႈလႆႈၼေႃႈ၊ ၵမ်းပေႃးလၢတ်ႈၼမ်ၼႃႇ ၶဝ်ၵေႃႈတေလိုၵ်ႉလူင်းၵႂႃႇႁႅင်း တေဢမ်ႇပွင်ႇ။ ဢူဝ်ႇၶေႇ ယဝ်ႉၵေႃႈ လႅင်းၼႆႉသမ်ႉ ပဵၼ်တူဝ်ဢၼ်ႁဝ်းတေႁႂ်ႈမၼ်းမႃးႁပ်ႉပၼ်တူဝ်တၢင်းၼိူဝ်ၼၼ်ႉၵူၺ်းၼၼ်ႉၼႃႇ။ ႁပ်ႉပၼ်တူဝ်တၢင်းၼိူဝ် ပွႆႇလူင်းသႂ်ႇ ႁဵတ်းၼႆ။ တူဝ်တၢင်းတႂ်ႈၼႆႉၵေႃႈမိူၼ်ၵၼ် ၸႂ်ႈဝႃႈ တူဝ်တၢင်းတႂ်ႈၼႆႉၵေႃႈမိူၼ်ၵၼ် ဝိတ်ႉတၢင်းတႂ်ႈၼႆႉၵေႃႈမိူၼ်ၵၼ်။ ႁဝ်းၵေႃႈၶိုၼ်းၸၢၼ်ဢဝ်တူဝ် ဝႄႇရီႇယႃႇပူဝ်ႇ ဢၼ်ႁဝ်းသၢင်ႈဝႆႉမိူဝ်ႈၵႆႈ ယဝ်ႉၵေႃႈ မႃးပွႆႇသႂ်ႇၸိူင်ႉၼႆထႅင်ႈၵူၺ်း။ ယဝ်ႉၵေႃႈ ဢေႇရီႇယႃႇၼႆႉသမ်ႉ ဢေႇရီႇယႃႇၼႆႉသမ်ႉ တေမႃးႁဵတ်းၵၢၼ် မိူဝ်ႈၽွင်းယၢမ်းမၼ်းဢဝ်တူဝ်ၼပ်ႉ ဢၼ်ယူႇၼႂ်းလႅင်း လႄႈတင်း ဝိတ်ႉၼၼ်ႉ ဢဝ်မႃးၶုၼ်းၵၼ် ယဝ်ႉၵေႃႈ မႃးၵဵပ်းသႂ်ႇဝႆႉၼႂ်းတူဝ် ဢေႇရီႇယႃႇၼႆႉ မႃးၵဵပ်းသႂ်ႇၼႂ်းတူဝ် ဝႄႇရီႇယႃႇပူဝ်ႇ ၶွင် ဢေႇရီႇယႃႇၼႆႉ။ ယဝ်ႉၵေႃႈ ႁဝ်းမႃးသင်ႇ ပရိၼ်ႉဢႅပ်ႉ ထႅင်ႈၵႃႈၼႆႉ ႁဝ်းၵေႃႈတေလႆႈ ပရိၼ်ႉဢွၵ်ႇမႃး။ ဢၼ်ႁဝ်းပရိၼ်ႉဢွၵ်ႇမႃး ၶိုၼ်းၵမ်းလိုၼ်းၼႆႉၼႆႉ မၼ်းပဵၼ်တူဝ်ၼပ်ႉ တီႈဢၼ်ထုၵ်ႇဢဝ်ၵႂႃႇၶုၼ်းၵၼ် ၼႂ်းလႅင်း လႄႈတင်း ဝိတ်ႉၼၼ်ႉ ၶုၼ်းၵၼ် ယဝ်ႉၵေႃႈ ၵဵပ်းဝႆႉၼႂ်း ဢေႇရီႇယႃႇၼႆႉၼၼ်ႉၼႃႇ။ ၸိူင်ႉၼႆၵႄႈ ပွင်ႇၸႂ်ၵႄႈ ပွင်ႇၸႂ်ၵႄႈ။ မႃးပရိၼ်ႉဢႅပ်ႉ မႃးပရိၼ်ႉဢွၵ်ႇမႃး ၸႂ်ႈဝႃႈ မႃးပရိၼ်ႉဢွၵ်ႇမႃး။ ဢူဝ်ႈ ပေႃးႁဝ်းပွင်ႇၸႂ်ၼႂ်းလတပ်ႉမွၵ်ႈၵႃႈၼႆႉၼႆတႄႉ ဝႃႈႁဝ်းၵႂႃႇႁဵၼ်းတၢင်းၼႃႈ ယၢင်ႇမၼ်းၵေႃႈငၢႆႈလီၼၼ်ႉၼႃႇ။ ပေႃးႁဝ်းၵႂႃႇသွၼ်ပၼ်ထႅင်ႈ ဢၼ်ပဵၼ် C++ ႁႃႉ Python ႁႃႉ ယၢင်ႇၸိူဝ်းၼၼ်ႉတႄႉ ႁဝ်းတေဢမ်ႇႁဵတ်းသလၢႆႉပႃးၸိူင်ႉၼႆ တေဢဝ် ၶွမ်ႇမႅၼ်ႉလၢႆး ဢဝ်ၵႃႈၼၼ်ႉၼႆၵေႃႈလႆႈ ၵေႃႈပွင်ႇဢွၵ်ႇၵွၼ်ႇၼေႃႈ။ ဢၼ်တေႃႈလဵဝ်ၼႆႉတႄႉ လူဝ်ႇလႆႈပွင်ႇ ၶွၼ်ႇသႅပ်ႉမၼ်း မီးၸိူင်ႉႁိုဝ်ၸိူင်ႉႁိုဝ်ၽွင်ႈ။ ဢူဝ်ႇၶေႇ။ ဢူဝ်ႇၶေႇ ဢူဝ်ႇၶေႇ ၸွင်ႇမီးၽႂ် ဢိူဝ်ႇရိူဝ်ႇ ဢီႈသင်ထႅင်ႈ၊ ၸွင်ႇမီးၽႂ် ဢိူဝ်ႇရိူဝ်ႇ ဢီႈသင်ထႅင်ႈ၊ ၸွင်ႇမီးၽႂ်လၢၼ်ႉလႆႈ ဢမ်ႇလၢၼ်ႉလႆႈၽွင်ႈ။ ဢူဝ်ႇၶေႇ ၵိုတ်းလႄႈ။ ၸွင်ႇမီးၽႂ် ဢိူဝ်ႇရိူဝ်ႇ ဢီႈသင်ထႅင်ႈၼႃႇၼေႃႈ၊ ၸွင်ႇမီးၽႂ် မီးၶမ်းထၢမ်ဢီႈသင်ၵေႃႈ ပိုတ်ႇမႅၵ်ႉႁႂ်ႈထၢမ်လႆႈယူႇၼႃႇၼေႃႈ၊ သျႄးၵွင်ႈၼႃႈမႃးလႆႈယူႇ။ ဢေႃႈၶႃႈ ၸဝ်ႈၶူးၺႃႇၼႃႉ ဝႃႈၸိူင်ႉႁိုဝ်ၶႃႈ။ ဢူဝ်ႇၶေႇ သျႄးမႃးလႄႈ ၵႃႈၼၼ်ႉ လိူဝ်ပႅတ်ႈယဝ်ႉ ၸဝ်ႈၶူးၼၼ်ႉ။ ဢေႃႈ ဢူဝ်ႇၶေႇ ၸဝ်ႈၶူး လၢတ်ႈလႆႈၶႃႈလူး၊ လၢတ်ႈလႆႈၶႃႈလူး၊ လၢတ်ႈလႆႈၶႃႈလူး။ လၢတ်ႈတီႈၼႃႈလဵၵ်ႉလဵၵ်ႉၼႆႉၵေႃႈလႆႈ ဢမ်ႇပဵၼ်ၼႃႇ၊ ပေႃးဢွၵ်ႇလႆႈ ႁၼ်ဢွၵ်ႇပုတ်ႉလႆႈ ၵေႃႈလႆႈလူးၼႄႈ။ ၵေႃႈမၼ်းၵေႃႈၸႂ်ႈလူး ၸဝ်ႈၶူးဢဝ် 78 ၵႂႃႇၶုၼ်း 10 ၼႃႇ၊ 78 ၶုၼ်း 10 ၼႆႉ တေလႆႈၵႃႈႁိုဝ် ၸဝ်ႈၶူးၸမ်ၶုၼ်းတူၺ်းၼႂ်းၾူၼ်းၸဝ်ႈၶူးတူၺ်းလူး။ 78 ၼႆႉ ၶုၼ်း 10 ၵမ်း၊ 78 တႃႇ 10 ၵမ်း။ 78 တႃႇ 10 ၵမ်း။ ၵမ်း ႁဵတ်းသင် မိူၼ်ႁၢင်ႈလႅပ်ႈၶႂ်ႈၼမ်ဝႆႉၵွၼ်ႇလႃႈ။ 700 ၵမ်း။ တူဝ်ၶုတ်း တူဝ်ၶုတ်းၵႂႃႇတူၺ်းၼၼ်ႉၵေႃႈ ၼႂ်းၶုတ်း တူဝ်ၶုတ်းလူး 78 780 ၵွၼ်ႇၼႃႇ။ ဢူဝ်ႇၶေႇ ပေႃးဝႃႈ 780 ၵေႃႈ ပွင်ႇဝႃႈမႅၼ်ႈၼႃႇ လႆႈ ဢူဝ်ႇၶေႇ တူဝ်ၶုတ်း တီႈၶႃႈမိူဝ်ႈၵႆႈၼႆႉ ၶႃႈလႅပ်ႈသႂ်ႇဢီႈသင် 8 လႆႈတင်း 45 ယူႇၼၼ်ႉ ၸဝ်ႈၽူႈၶႃႈ မိူၼ်ၼင်ႇၶႃႈၼႆၵႃႈ။ ဢူဝ်ႇၶေႇ ၵမ်းၼႃႈၶႃႈ တူၺ်းပၼ်ၶိုၼ်းၼႃႈၶႃႈ ၵမ်းၼႃႈ ၼင်ႇၶႃႈ ၶႃႈသႂ်ႇ 6 လႆႈတင်း 45 ၵႃႈ ၸဝ်ႈၶုတ်း ဢၼ်လႂ် ဢၼ်လႂ်ၶႃႈၼၼ်ႉ ၸဝ်ႈၶုတ်းၼၼ်ႉ။ ဢၼ်လႂ် ၶႃႈဢမ်ႇပႆႇပွင်ႇၼႃႇ ၸဝ်ႈၶုတ်းလၢတ်ႈဢၼ်လႂ်ၼႆႉ။ မၼ်းပႃးၸုတ်ႇ ဢေႃႈ မၼ်းပႃးၸုတ်ႇ ဢေႃႈ ၸႂ်ႈ မၼ်းယူႇၼႂ်းၶူတ်ႉၸဝ်ႈၶုတ်း ၸဝ်ႈၶုတ်းၵႂႃႇပိၼ်ႇၼႂ်းၶူတ်ႉၸဝ်ႈၶုတ်းၼၼ်ႉ ၸဝ်ႈၶုတ်းလႅပ်ႈသႂ်ႇ ၸဝ်ႈၶုတ်းလႅပ်ႈလိုမ်းသႂ်ႇဢၼ်ၼၼ်ႉ ဢၼ်ၼၼ်ႉ ပေႃးၼၼ် ၵႂႃႇၼႂ်း ၵႂႃႇတီႈၶူတ်ႉ တီႈမႅင်းတွတ်ႉၸီႇၼၼ်ႉၼႃႇ။ ဢူဝ်ႇၶေႇ ၸႂ်ႈ ၼႆႉၵႃႈ ၼႆႉၶဝ်ႈတီႈၼၼ်ႈ ၼၼ်ႉၼႃႇ ၸဝ်ႈၶုတ်းသႂ်ႇ %.f ၵူၺ်းၼႃႇ ၸဝ်ႈၶုတ်းဢမ်ႇသႂ်ႇ 0 1 2 3 ၶိုၼ်ႈၵႂႃႇလႄႈ ၸဝ်ႈၶုတ်းၶႂ်ႈႁႂ်ႈမၼ်းတူဝ်ၼပ်ႉလိူဝ်ဢွၵ်ႇမႃးလၢႆတူဝ်ၵေႃႈ ၸဝ်ႈၶုတ်းတေလႆႈသႂ်ႇ ၼၼ်ႉၼႃႇ ၽၢႆႇလၢင်ႈ ဢမ်ႇၸႂ်ႈတီႈၼၼ်ႈ ဢမ်ႇၸႂ်ႈတီႈၼၼ်ႈ တီႈၼၼ်ႈၵေႃႈ ဢမ်ႇၵႂႃႇဢိူဝ်ႈလိူဝ်ၼၼ်ႉ ၸဝ်ႈၶုတ်းတီႈ ပရိၼ်ႉၾၢင်ႇသျိၼ်ႇၼၼ်ႉၼေႃႈ တီႈပရိၼ်ႉၾၢင်ႇသျိၼ်ႇၼၼ်ႉ လူင်းမႃးတီႈပရိၼ်ႉၾၢင်ႇသျိၼ်ႇ ထႅဝ်တၢင်းတႂ်ႈသုတ်းသုတ်းၼၼ်ႉၼႃႇ တီႈဝႃႈ %.f ၼၼ်ႉ ၸဝ်ႈၶုတ်းမႃးသႂ်ႇတူၺ်းတီႈၼႆႈ သွင်လႄႈ သွင်ၵေႃႈလႆႈ သၢမ်ၵေႃႈလႆႈ ၵမ်းၶူတ်ႉႁဝ်း ဢိူဝ်ႈလိူဝ် ၵႂႃႇသႂ်ႇၽၢႆႇတၢင်းၼၼ်ႉ ဢႅပ်ႉလေႃႇ ၽၢႆႇၼႃႈဢႅပ်ႉ ၽၢႆႇၼႃႈဢႅပ်ႉ သႂ်ႇၽၢႆႇၼႃႈဢႅပ်ႉ ၸႂ်ႈဝႃႈ သွင်ဢႅပ်ႉ သွင်ဢႅပ်ႉၵေႃႈလႆႈ သၢမ်ဢႅပ်ႉၵေႃႈလႆႈ သႂ်ႇလႃႈ ယဝ်ႉၵမ်းၼႆႉ လၢၼ်ႉလႆႈလူး ၵမ်းၼႆႉ လၢၼ်ႉလႆႈလူး ဢူဝ်ႇၶေႇ ၸဝ်ႈၶုတ်းၸၢမ်းၵႂႃႇလၢႆႈတူၺ်း ဢၼ်ၼၼ်ႉတူၺ်းလူး ၸဵတ်းဢႅပ်ႉၼႆႉတူၺ်းလူး သုၼ်တူဝ်ၼပ်ႉတေဢွၵ်ႇမႃး တႄႉလိူဝ်တႄႉၸဵတ်းတူဝ်ၼၼ်ႉ ၸဝ်ႈၶုတ်းၸၢမ်းၵႂႃႇတူၺ်း လၢႆႈတူၺ်းလႄႈ။ ၼၼ်ႉ ၸိူင်ႉၼၼ် ဢူဝ်ႇၶေႇ လႆႈဢႃႉ ၼႆႉၵေႃႈၽၢၼ်ႇဢႃႉ။ တၼ်းလႆႈၵႂႃႇသွင်ဢၼ်ၵူၺ်းၼႆဝႃႈ ၶႃႈၼႆႉၼႆႉ ၸွင်ႇၽႂ်မီးဢီႈသင် ၸွင်ႇၽႂ်မီးဢိူဝ်ႇလိူဝ်ႇထႅင်ႈၼႆႉ ထႅင်ႈ 15 မိၼိတ်ႉၵူၺ်းၼႆႉ ႁဝ်းၵေႃႈ ၸွင်ႇၽႂ်မီးဢိူဝ်ႇလိူဝ်ႇထႅင်ႈ ၽႂ်မီးဢိူဝ်ႇလိူဝ်ႇၵေႃႈ သျႄးမႃး၊ ၽႂ်လၢတ်ႈလႆႈၵေႃႈ သျႄးမႃး၊ တေၸွႆႈတူၺ်းပၼ်။ သင်ဝႃႈ ၶၢဝ်းယၢမ်းသဵင်ႈဢႃႉၵေႃႈ သင်ဝႃႈ မီးတိင်းဢၼ်ၼႆႉ လူၵ်ႉတူၵ်းဢႃႉၵေႃႈ ၶိုၼ်းၶဝ်ႈမႃးၶိုၼ်းၵေႃႈလႆႈယူႇၼႃႇ၊ ၸိူဝ်းၸႃႉဢၼ်လၢတ်ႈပႆႇလႆႈၼႆႉ။ သင်ပဵၼ်လႆႈၼႃႇ ၵူၺ်းၵႃႈ ၸိူဝ်းၸႃႉဢၼ် လၢတ်ႈဢမ်ႇလႆႈသေတႃႉၵေႃႈ ဢမ်ႇၶႂ်ႈလိုဝ်းၼႆၵေႃႈ ႁဝ်းၵေႃႈဢမ်ႇၸၢင်ႈဝႃႈၸိူင်ႉႁိုဝ် ယွၼ်ႉဝႃႈၵေႃႈ ထိုင်ၶၢဝ်းယၢမ်းမၼ်းၵွၼ်ႇလူး။ ထႅင်ႈဢိတ်းၼိုင်ႈ ၵူၺ်းၵႃႈသင်ဝႃႈ တိုၵ်ႉၶႂ်ႈၶတ်းၸႂ်ထႅင်ႈၼႆၵေႃႈ ၶိုၼ်းၶဝ်ႈမႃးၶိုၼ်းလႆႈ။ သျႄးၵွင်ႈၼႃႈမႃးတူၺ်းၶႃႈလူး ၸဝ်ႈၶူးပႃးလႂ်ဢမ်ႇလႆႈ ၸၢႆးႁဝ်းၵေႃႈလႂ်ဢမ်ႇလႆႈ ၼွင်ႉႁဝ်းၵေႃႈလႂ်ဢမ်ႇလႆႈ ပီႈႁဝ်းၵေႃႈလႂ်ဢမ်ႇလႆႈ တေၸႂ်တူၺ်းပၼ်။ ၵွၼ်ႇလႅင်း တၵ်ႉသဵင်ၼႆႉ ၵွၼ်ႇလႅင်းလႆႈယူႇၼႆႉ ပဵၼ်ႁိုဝ်ၽွင်ႈ။ ဢူဝ်ႇၶေႇ ၶိုၵ်ႉၶႅမ်ႉ ၶိုၵ်ႉၶႅမ်ႉ။ ၽႂ်လႆႈၵေႃႈ ၼႂ်းယုၵ်ႉမိုဝ်းလႄႈလူး ပေႃးၼၼ်။ ၵွၼ်ႇလႅင်းၵေႃႈလႆႈ ၶမ်းဝိမလႃႉၵေႃႈလႆႈ ၸၢႆးသူႉၵေႃႈလႆႈ ၼႃႉၵေႃႈလႆႈ ၸၢႆးၵွၼ်ႇၼႆႉ ပိၺ်ႇၺႃႇဝႃႈဢမ်ႇသႃႇလူး ပဵၼ်ၸိူင်ႉႁိုဝ်ၽွင်ႈ တိုၵ်ႉၵႂႃႇဢိူဝ်ႈလိူဝ်ႈဝႆႉၵႃႈလႂ်။ ၼွၼ်းၼီႈ ဢူၺ်း ယူႇလီလီလူးဝႃႈ တေတွၵ်ႇပၼ်ၼႃႇ မႃးၵႆႉ ပေႃးလႆႈၵိၼ်ဢဝ်ဝႃႈ။ ႁွင်ႉလီလီ။ ဢူဝ်ႇၶေႇ ဢၼ်ၼၼ်ႉၼႃႇ မၼ်းဢိူဝ်ႈလူး ဢၼ်ၼၼ်ႉၼႃႇ ဢၼ်ၼႆႉၽႂ်ၼႆႉ ၸွင်ႇလႆႈယိၼ်းသဵင်ႁဝ်း လၢတ်ႈၵႂၢမ်းမဵၼ်ႈလူး။ ဢူဝ်ႇၶေႇ မဵဝ်းသႃႇ ဢူဝ်ႈ ဢလူဝ်းဝူၺ်း ဢမ်ႇပေႃးႁိုင်ပေႃးၼၢၼ်း ဢမ်ႇပေႃးႁိုင်ပေႃးၼၢၼ်း ၼႆႉထိုင်မိူင်းၽီႁွင်ႉၵႂႃႇၼႃႇ။ လူင်းၵႂႃႇယူႇတၢင်းတႂ်ႈ ၼႆႉၵေႃႈ သုၵ်ႉသၵ်ႉၵေႃႈ သုၵ်ႉသၵ်ႉ။ ၸဝ်ႈၶူး ဢၼ်ၼႆႉ ၶူတ်ႉၸဝ်ႈၶူး ၸဝ်ႈၶူးဢဝ်ၼူၸဝ်ႈၶူးမႃးဝၢင်းတီႈ ၾင်းသျိၼ်း ဢႅပ်ႉ တီႈထႅဝ်မၢႆ 7 ၼၼ်ႉၼႆႉ ယဝ်ႉၵေႃႈ ၼဵၵ်းသလႅၵ်ႉ လူင်းမႃးတေႃႇထိုင်ထႅဝ်မၢႆ 17 သလႅၵ်ႉလူင်းမႃးတေႃႇထိုင်ထႅဝ်မၢႆ 17 ယဝ်ႉၵေႃႈ ၼဵၵ်းထႅပ်ႉ သလႅၵ်ႉလူင်းမႃးမူတ်းမူတ်း တေႃႇထိုင်ထႅဝ်မၢႆ 17 ယဝ်ႉၵေႃႈ ၼဵၵ်းထႅပ်ႉ ဝၢင်းမိုဝ်းလႆႈၶိုၼ်းဢဝ်ဝႃႈ ၸိူင်ႉၼၼ်။ ၼဵၵ်းထႅပ်ႉ တီႈၶီးပွတ်ႉၸဝ်ႈၶူးၵမ်းၼႆႉ ထႅပ်ႉတီႈၶီးပွတ်ႉၼၼ်ႉ မၼ်းတေမီးတႅမ်ႈဝႆႉဝႃႈ TAB ၼၼ်ႉၼႃႇ၊ တႅမ်ႈဝႆႉဝႃႈ TAB မီးၽၢႆႇတၢင်းၼိူဝ် ၶႅပ်းလွၵ်ႉ မီးၽၢႆႇတၢင်းၼိူဝ် သျိပ်ႉ မီးၽၢႆႇတၢင်းၼိူဝ် ယူႇဝႆႉၼႂ်းထႅဝ် ၶွၼ်ထရူဝ်း ၼၼ်ႉၼႃႇ။ ၸွင်ႇႁၼ်။ မီးၽၢႆႇတႂ်ႈ ဢိပ်ႉ ၼႆၼၼ်ႉၼႃႇ၊ ESC ၼၼ်ႉၼႃႇ။ ၸွင်ႇႁၼ်။ ပေႃးဢမ်ႇႁၼ်ၵေႃႈ ၸဝ်ႈၶူးဢဝ်ၼူၸဝ်ႈၶူးၵႂႃႇဝၢင်းၽၢႆႇလင် ၽၢႆႇတၢင်းလင် ၾင်းသျိၼ်း ပရိၼ်ႉ ၸိူဝ်းၼၼ်ႉ တေလႃႈထႅဝ် တေလႃႈထႅဝ် ယဝ်ႉၵေႃႈ ဢေႃႈ ၼဵၵ်းသပိၵ်ႉပႃး ဢမ်ႇလႆႈလူး ၸၢင်ႈဢိူဝ်ႈလႄႈ ၸဝ်ႈၶူး ၸဝ်ႈတူၺ်းတီႈၶီးပွတ်ႉၸဝ်ႈၶူး တီႈၶီးပွတ်ႉၸဝ်ႈၶူး ၸွင်ႇၸဝ်ႈၶူးႁၼ်တူဝ်လိၵ်ႈ Q ႁႃႉ ထတ်ႉၼႆႉ ၸၢမ်းတူၺ်းလူး ထတ်ႉတူဝ်လႂ်ၼႆႉ ၼဵၵ်း ၸၢမ်းၼဵၵ်းတူၺ်းလူး ဢမ်ႇၸႂ်ႈလႄႈ ဢမ်ႇၸႂ်ႈ ဢမ်ႇၸႂ်ႈလႄႈ ဢၼ်ၼႆႉဢမ်ႇၸႂ်ႈ တီႈၶီးပွတ်ႉ မၼ်းဢမ်ႇၸႂ်ႈထႅပ်ႉဢႃႈ တေႃႈ ဢၼ်တူဝ်ဢၼ်ၸီႉၵႂႃႇ ပိုၼ်ၵၢင်ႇၸီႉၵႂႃႇတၢင်းၼႃႈ ယဝ်ႉၵေႃႈ မီးမႆႉႁႃႉ တေဝႃႈၸိူင်ႉႁိုဝ်ဢၼ်ၼၼ်ႉၼႃႇ ၶီးပွတ်ႉ ဝိၼ်းတူဝ်း ၸႂ်ႉၸိူင်ႉႁိုဝ်ၵၼ်ၽွင်ႈ လၢတ်ႈလႆႈမႃးတူၺ်းလူး။ တီႈၼႆႈၼႆႉ ၸဝ်ႈၸႂ်ႉဝိၼ်းတူဝ်း ႁႃႉ PHP ၸွင်ႇၸဝ်ႈၶူးႁၼ် ဢူဝ်ႇၶေႇ ၼဵၵ်းထႅပ်ႉၼၼ်ႉၼႃႇ ၸိူင်ႉၼႆ ပေႃးယဝ်ႉၵေႃႈ လႆႈဝႃႈ ၵမ်းၼႆႉ ၸဝ်ႈၶူးဢဝ်ၼူၸဝ်ႈၶူးမႃးၶၢႆႉဢဝ် ယၢင်ႇဢၼ်ပဵၼ်ဝူင်းလဵပ်ႉဢၼ်ၼၼ်ႉၼႃႇ ႁႂ်ႈမႃးၸပ်းၸပ်း တၢင်းလင်ၼၼ်ႉ ဝူင်းလဵပ်ႉ ဢမ်ႇၸႂ်ႈ ဝူင်းလဵပ်ႉ ထႅဝ်မၢႆ 18 တီႈထႅဝ်မၢႆ 18 ဢဝ်ၼဵၵ်း ဢဝ်မႃးၸပ်း ႁႂ်ႈၸပ်းၸပ်းတၢင်းလင်ၼၼ်ႉ ဢူဝ်ႇၶေႇ ပေႃးယဝ်ႉၵေႃႈ ၼဵၵ်း ၶွၼ်ထရူဝ်း ဢႅတ်ႉ လႄႈ ရၼ်းတူၺ်းလူး ဝိတ်ႉ ဢၼ်ၼၼ်ႉ ၸဝ်ႈၶူးသႂ်ႇၸမ်ႈၼႃႈပႅတ်ႈယဝ်ႉလႄႈ ၼၼ်ႉ ၽၢႆႇလင် ဝိတ်ႉ ၼၼ်ႉ ၸဝ်ႈၶူးလႆႈသႂ်ႇ သႅမ်ႇမီႇၶူဝ်ႇလွၼ်ႇၼေႃႈ ၽၢႆႇတၢင်းလင်တူဝ် ဝိတ်ႉ ထႅဝ်မၢႆ 13 ထႅဝ်မၢႆ 13 ၽၢႆႇတၢင်းလင်တူဝ် ဝိတ်ႉ သႂ်ႇ သႅမ်ႇမီႇၶူဝ်ႇလွၼ်ႇ လူပ်းပႅတ်ႈဢၼ်ၼၼ်ႉ သႂ်ႇ သႅမ်ႇမီႇၶူဝ်ႇလွၼ်ႇ ဢူဝ်ႇၶေႇ တီႈ ပရိၼ်ႉဢႅပ်ႉ ၼႆႉၵေႃႈ ယင်းတိုၵ်ႉၽိတ်းဝႆႉယူႇ ပရိၼ်ႉဢႅပ်ႉ ၼႆႉ ယင်းၽိတ်းဝႆႉတီႈလႂ် ဢေႇရီႇယႃႇ ဢေႇရီႇယႃႇ ၵေႃႈၸႂ်ႈလူး ရီႇထိူၼ်း ႁိူၺ်း ၶၢဝ်းယၢမ်းႁဝ်းၵေႃႈတေမူတ်းယဝ်ႉၼႃႇ ပေႃးၵမ်းတေလႆႈဢွၵ်ႇၵႂႃႇပႅတ်ႈလႄႈ ပေႃးဢွၵ်ႇၶိုၼ်းၶဝ်ႈမႃးၶိုၼ်းၼႆယူႇ ၼဵၵ်းလၢၼ်ႉတူၺ်းလူး ၵမ်းၼႆႉ လၢၼ်ႉတူၺ်းလူး ၼႂ်းၵႃႈမၼ်းယင်းတိုၵ်ႉ ၼဵၵ်းဢႅၼ်ႇတိူဝ်ႇ ဢမ်ႇၸႂ်ႈ ၼဵၵ်းဢၼ်ၼၼ်ႉၼႃႇ ၶွၼ်ထရူဝ်း ဢေႃးတႃး ဢႅၼ်ႇ ၶွၼ်ထရူဝ်း ဢေႃးတႃး ဢႅၼ်ႇ ၶီး သျွတ်ႉၶီး ၶွၼ်ထရူဝ်း ဢေႃးတႃး ဢႅၼ်ႇ လၢၼ်ႉတူၺ်းလူးၸဝ်ႈ ဢီႈသင် ဢၼ်ၼႆႉၸဝ်ႈၶူး ဢီႈသင်ၼႆႉၼႃႇ ဢၼ်ၼႆႉၸဝ်ႈၶူးလူဝ်ႇလႆႈသႂ်ႇဝူင်းပိုတ်ႇ ပိတ်ႉဢၼ်ၼၼ်ႉ မၼ်းၸဝ်ႈၶူးသႂ်ႇဝႆႉဝူင်းပိုတ်ႇဢဝ်လႄႈ တီႈထႅဝ်မၢႆ 18 ထႅဝ်မၢႆ 18 ၸဝ်ႈၶူးၵႂႃႇလူပ်းဢၼ်ၼၼ်ႉပႅတ်ႈယဝ်ႉၵေႃႈ ၵႂႃႇသႂ်ႇႁႂ်ႈမၼ်းပဵၼ်ဢၼ်ပိၵ်ႉဢဝ်လူး ၸဝ်ႈၶူးသႂ်ႇဢၼ်ပိုတ်ႇဢဝ်လႄႈၼႆႉ ၼဵၵ်းမွတ်ႇပႅတ်ႈလႄႈဢၼ်ၼႆႉ ယဝ်ႉၵေႃႈသႂ်ႇၶိူင်ႈမၢႆပိၵ်ႉ သႂ်ႇၶိူင်ႈမၢႆပိၵ်ႉ မၼ်းၸႂ်ႈၵၢင်ႇပူ တူဝ်မႃးၵႆႈ ဢူဝ်ႇၶေႇ လၢၼ်ႉတူၺ်းလူး ၵမ်းၼႆႉ လၢၼ်ႉယူႇ ၸဝ်ႈၶူးပိင်ႇၺႃႇ ဢမ်ႇသႃႇႁၢႆ ၸွမ်းၼႆႉပႅတ်ႈႁဝ်းယူႇ။ ၸွင်ႇလီၵဵဝ်ႇၼႆ ၸၢႆးၼုမ်ႇဝႃႈၸိူင်ႉႁိုဝ်ၽွင်ႈ။ ၼၼ်ႉၼႃႇဝႃႈ။